ဢေႃႈ ဝၢႆးသေႁဝ်းၶႃႈ လႄႇတီႈထမ်ႈၼၢင်းၸမ်ႇပူးယဝ်ႉ တေဢွၼ်ပီႈၼွင်ႉႁဝ်းၶဝ် မႃးလႄႇတူၺ်းထမ်ႈပုတ်ႉထၸဝ်ႈ တီႈဝဵင်းတၢင်ႉယၢၼ်း ၸမ်ၵၼ်တင်းထမ်ႈၼၢင်းၸမ်ႇပူးၶႃႈ။ ယႃႇလိုမ်း သပ်ႉသၶရၢႆႉ ပၼ်ၼမ်ၼမ်ၶႃႈ။ ၼင်ႇႁိုဝ်တေမီးႁႅင်းၸႂ် ယႃႇလိုမ်းၶႃႈ။ ထမ်ႈၼၢင်းၸမ်ႇပူးမႃးယဝ်ႉ တေဢွၼ်ပီႈၼွင်ႉၶဝ် မိူဝ်းလႄႇထႅင်ႈထမ်ႈ ၼႆႉပဵၼ်ထမ်ႈပုတ်ႉထ ထမ်ႈၽြႃးပဵၼ်ၸဝ်ႈၼႆၶႃႈဢေႃႈ။ မၼ်းၵေႃႈတေဢမ်ႇၵႆၵၼ်တင်းထမ်ႈၼၢင်းၸမ်ႇပူး။ ငိၼ်းဝႃႈတႄႉ ထမ်ႈၼၢင်းၸမ်ႇပူးလႄႈတင်းထမ်ႈတီႈၼႆႈ ၼႂ်းမၼ်းၽွၵ်ႈၵၼ် ပွင်ႇၵၼ်ၼႆၶႃႈဝႃႈ။ ၵူၺ်းၵႃႈ ဢမ်ႇပႆႇႁၼ်ၽႂ်ၵႂႃႇၵႂႃႇမႃးမႃးၽွၵ်ႈၵၼ် ၸိူင်ႉၼၼ်ၶႃႈ။ ၼႆႉမၼ်းၵႆၵၼ်ၶႃႈ။ ဢွၼ်မႃးၶႃႈ။ တိၵ်းတႆးယူႇၼႃႇၼေႃႈ။ တိၵ်းတႆးထႆးဢၼ်ၼႆႉ။ သမ်ႉၼႃႇၶႃႈ ႁဝ်းၵေႃႈတေၶိုၼ်ႈမိူဝ်းၶႃႈ ႁဝ်းတေၶဝ်ႈထမ်ႈၶႃႈ။ ပၢႆႉတိၵ်းတႆးတီႈၼႆႈ သမ်ႉၼႃႇဝႃႈ။ ၼႆႉၵေႃႈပဵၼ်သဵၼ်ႈတၢင်းၽၵ်းတူ တွၼ်ႈတႃႇတေၶဝ်ႈၼႂ်းထမ်ႈၶႃႈယဝ်ႉ။ ႁဝ်းၶႃႈတေၶဝ်ႈမႃးၼႂ်းထမ်ႈယၢမ်းလဵဝ်ၶႃႈယဝ်ႉ။ မႃး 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 ၸွမ်းမႃးၶႃႈ။ တႄႇၼိူဝ်လွႆ ၼိူဝ်တီႈပၢၵ်ႇထမ်ႈသေ ယဵမ်ႈတူၺ်းၵႂႃႇတီႈတႂ်ႈၵေႃႈ ၵႂၢင်ႈၵႂၢင်ႈၵူင်ၵူင်။ ၵမ်းၼႆႉတေမီးၼၵႃး ပၢတ်ႇၸွမ်းႁိမ်းမၼ်းသေ ႁဝ်းၶႃႈတေၶဝ်ႈၵႂႃႇၼႂ်းၵူင် ပဵၼ်သိၵ်ႈႁူဝ်ၶလႆသေ ပဵၼ်သိၵ်ႈႁူဝ်ၶလႆသေ ၶဝ်ႈၵႂႃႇၶႃႈဢေႃႈ။ ၸၼ်ႉၼိုင်ႈယဝ်ႉၸၼ်ႉၼိုင်ႈ တီႈၼိုင်ႈယဝ်ႉတီႈၼိုင်ႈ ႁဝ်းၶႃႈတေလႆႈႁၼ်တၢင်းႁၢင်ႈလီ ႁုၼ်ႇႁၢင်ႈပုတ်ႉထၸဝ်ႈတင်းၼမ် လီၶုပ်းလီဝႆႈ လီၸူမ်းလီသိူဝ်းတႄႉတႄႉၶႃႈ။ ဢေႃႈ ႁဝ်းၶႃႈ မႃးၸၢမ်း ထွတ်ႇသႅၼ်ႈတူၺ်းၼႆၶႃႈ ဝၼ်းၼႆႉ မူႇၸုမ်းႁဝ်းၶႃႈ။ မၢႆၵဝ်ႈ 17 ၼႃႇ သင်ၽႂ်ၺႃးမၢႆ 17 ၸမ်ႉ ႁဵတ်းသင်တၵ်းဢွၵ်ႇမႅင်ႇ တၵ်းတူၵ်းထိုင်မိူင်းလႂ် ဢမ်ႇလႆႈႁၼ်ၸႂ်သေယၢမ်း။ ပဵၼ်ၵူၼ်းယိင်းၵူၼ်းၸၢႆး မီးမဵတ်ႉတႃႇ ႁၵ်ႉႁူမ်ၸူမ်းပႅင်း သင်ထၢမ်ႁႃသူးလၢပ်ႈၵေႃႈ တၵ်းမီးလီတဵမ်ထူၼ်ႈ။ ပုင်ႇတႅၵ်ႈမၼ်းမိူၼ်ၼင်ႇ ၶၢဝ်းၽူၼ်ၼမ်ႉၼွင်း လၢပ်ႈၵေႃႈၵိုၼ်း ငိုၼ်းၵေႃႈလိူင်ႇ လႆႈပိူင်ႇၸၢင်ႇၵိၼ် ႁိုင်တႄႉတႄႉယဝ်ႉ။ ၸွမ်းၼင်ႇၵေႃႉႁၵ်ႉၵေႃႉပႅင်းၵေႃႈ ပဵၼ်ၼမ် လုၵ်ႈလၢင်းၵေႃႈဝႃႈငၢႆႈထွမ်ႇ ၵႂၢမ်းပီႈၼွင်ႉလိၵ်ႈသူၺ်ႇတေထူပ်းၵၼ် ငိုၼ်းၶမ်းတီႈပိူၼ်ႈယိမ်ၵႂႃႇၵေႃႈတေၶိုၼ်းလႆႈ တိုၼ်းဢမ်ႇၵၢတ်ႈသေဢမ်ႇၵႃး ဢမ်ႇႁိုင်ဢမ်ႇၼၢၼ်းသင်ၶႂ်ႈၺႃး ၵူၼ်းႁၵ်ႉၸိုင်တၵ်းထိုင်မႃးဢမၢၼ်ႇယူႇ။ ၵွပ်ႈၼႆ ၵူၺ်းလူဝ်ႇသူႈ လူဝ်ႇၶတ်းၸႂ်။ ၸႂ်ႈ ၸႂ်ႈ။ ႁဝ်းၶႃႈ ဢွၼ်ပီႈၼွင်ႉၶဝ် မိူဝ်းလႄႇတူၺ်းၼႂ်းထမ်ႈၶႃႈ၊ ၶႅမ်ႉၵႃႈႁိုဝ် ႁၢင်ႈလီၵႃႈႁိုဝ်ၼႆ ပဵၼ်ထမ်ႈပုတ်ႉထ ထမ်ႈၽြႃးပဵၼ်ၸဝ်ႈၶႃႈဢေႃႈ။ ဢၼ်ၼႆႉပဵၼ် ဢၢင်ႈႁၢင်ႈ သူၺ်ႇတပူင်ႇ ၸေႇတီႇတေႃႇ တီႈဝဵင်းတႃႈၵုင်ႈ ၵေႃႈဢဝ်မႃးသၢင်ႈဝႆႉ တီႈၼႂ်းထမ်ႈၼႆႉၶႃႈ။ မၼ်းတေမီး တီႈတၢင်းၼႃႈ ၼႆႉမၼ်းပဵၼ် ၵွင်းမူး ၼႂ်းလေႃးၵၼႆႉၶႃႈ ၼႆႉပဵၼ်ၵမ်ႇၽႃႇ ၽၢၵ်ႇ ပဵၼ်ၵွင်းမူးၽၢၵ်ႇ ၼၼ်ႉမိူၼ်ၵၼ်။ ၵွင်းမူးၽၢၵ်ႇ ၸွပ်ႇၶွင်ၶမ်း ၵမ်းၼႆႉ ဢဝ်မႃးႁၢၵ်ႈ ဢေႃႈ ၵမ်းၼႆႉ ဝဵင်းလႂ်ဝဵင်းလႂ် မီးၶုၼ်ႁၢင်ႈပုတ်ႉထၸိူင်ႉႁိုဝ်ၼႆ မၼ်းၵေႃႈ ဢဝ်မႃးၵေႃႇသၢင်ႈဝႆႉ တီႈၼႂ်းထမ်ႈၼႆႉမူတ်းၶႃႈ။ ပေႃးၽႅဝ်တီႈၼႂ်းထမ်ႈ တၢင်းယၢမ်း ထမ်ႈပုတ်ႉထၼႆႉၼႆ မိူၼ်ၼင်ႇၼႆ ၽႅဝ်ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ၵူႈတီႈၵူႈဝဵင်း ၸိူင်ႉၼၼ်ၶႃႈ။ မၼ်းတေမီးၽွၼ်းလီၸိူင်ႉၼၼ်လၢႆ။ ၵွပ်ႈၼႆ ႁပ်ႉၽွင်းပီႈၼွင်ႉႁဝ်းၶဝ် ဢၼ်ပဵၼ်မႃးၼႆႉလူၺ်ႈ။ ၼႆႉ တေၶဝ်ႈဢႃႈ ပီႈဢႃႈ တႃႇတၢႆယူႇ။ မၼ်းၵႆႉၶႆႈၵၼ်တင်းတႆးႁိုဝ်။ ဢေႃႈ။ ၶဝ်ၵႂၢင်ႈၼေႃႈ ၵႂၢင်ႈသီၶၼ်ႇၼႃႇ ၼေႃႈ။ ၼေႃႈ ႁိုဝ် ဢေႃႈ လႅဝ်ဢဝ်ၼႃႇ။ တီႈၼႆႈပဵၼ်လမ်းယႃႈယႃ လမ်းယႃႈ ၽႃယွတ်ႈ ပဵၼ်သုၵ်ႈလႃႉ မၼ်းတေ ၵိၼ် ဢေႃႈ သုၵ်ႈလႃႉၼေႃႈ။ ဢေႃႈ ဢေႃႈ မီးၼမ်ႉလႄႈ ၼႆႉႁွင်ႉဝႃႈ ၼမ်ႉယႃႈယႃ ၸိုမ်းၸွမ်းၼေႃႈႁိၼ် ၸိုမ်းၸွမ်း ၼႂ်းထမ်ႈယွတ်ႇမႃး ႁဝ်းတေသုၵ်ႈၼႃႈသုၵ်ႈတႃ။ ၵိၼ်ၵေႃႈလႆႈ သုၵ်ႈၵေႃႈလႆႈ။ လႆႈပဵၼ်ၼမ်ႉယႃႈယႃၶႃႈ မၼ်းၸိုမ်းၸွမ်းၼေႃႈႁိၼ် ၽႃယွတ်ႇမႃးၶႃႈ။ မႃးယဝ်ႉၶႃႈ တီႈသုတ်းထၢႆႉၼႆႉ ပဵၼ် ထၢတ်ႈၶူင်ၶမ်း တီႈယူႇတီႈမိူင်းမွၼ်း ၸႅၵ်ႉတီႈယူဝ်း ဢၼ်ပိူၼ်ႈဝႃႈၼၼ်ႉၶႃႈ ၼႆႉၵေႃႈ တေမီးယူႇတီႈၼႂ်းထမ်ႈၼႆႉ မိူၼ်ႁဝ်းၽႅဝ်တီႈၸႅၵ်ႉတီႈယူဝ်းမႃးယဝ်ႉ။ တၢင်းၼႆႉၵေႃႈ ၶိုၼ်ႈလႆႈ ၶိုၼ်ႈ မၼ်းၶိုၼ်ႈယၢပ်ႇ။ ဢေႃႈ။ လဵဝ်ငေႃးၵႃႉငေႃးၶိုၼ်ႈဢႃႈ။ တၢင်းၼႆႉၵေႃႈ ၶိုၼ်ႈၵႂႃႇတီႈၼႆႈၼႆႉ တေမီးၸၢင်ႈၵမ်ႇၽႃႇ ထမ်ႈၸၼ်ႉၼိုင်ႈဢႃႈ။ ၸၼ်ႉၼိူဝ်ၼႆႉၵေႃႈ တေမီးထႅင်ႈ ပဵၼ်ထမ်ႈယႂ်ႇယႂ်ႇလူင်လူင် ၸၼ်ႉၼိုင်ႈဢႃႈ။ ၵေႃႈတေၶဝ်ႈ တေၶိုၼ်ႈၼႆႉ ထၢမ်တူၺ်းၵၼ်ၶႃႈၼေႃႈ။ ၼႆႉတႄႇတီႈၼိူဝ်ထမ်ႈ တီႈပၢၵ်ႇထမ်ႈသေ တူၺ်းလူင်းမိူဝ်းၶႃႈ။ ပဵၼ်သဵၼ်ႈတႃႈသၢႆတၢင်း ႁူဝ်ၶႃႈလႆႈၶိုၼ်ႈၸူးပၢၵ်ႇထမ်ႈၶႃႈ။ ဢေႃႈ ၼႆႉပဵၼ်ဢူၺ်းၵေႃႉႁဝ်းၶႃႈ ၸၢႆးလဝ်ဝၼ်း ဝဵင်းတၢင်ႉယၢၼ်း ပဵၼ်ၽူႈထၢႆႇႁၢင်ႈ မၢႆတွင်း ထၢႆႇငဝ်းတူင်ႉပၼ်ဢမ်ႇၵႃး သမ်ႉႁပ်ႉလဵင်ႉၶဝ်ႈႁဝ်းၶႃႈ တႃႇၼိုင်ႈ ႁဝ်းၶႃႈ တၢင်တူဝ်တင်းမူတ်းတင်းၸုမ်း ဢူၺ်းၵေႃႉတင်းသဵင်ႈ ၶွပ်ႈၸႂ်ယႂ်ႇၼမ်ထိုင် ၸၢႆးလဝ်ဝၼ်းႁဝ်းၶႃႈ။ မႂ်ႇသုင်ၶႃႈ။ ယႃႇလိုမ်း သပ်ႉသၶရၢႆႉ ပၼ်ၶႃႈၼႃႈ။ မႂ်ႇသုင်ၶႃႈ။